မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေတင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၵဵတ်ႉလၢၼ်ႇ KNLP ဢၼ်မီးတီႈဝၢၼ်ႈၸၢင်ႈလဵၵ်းၼႆၶႃႈၼၼ်ႉ ထုၵ်ႇၺႃးတရူၼ်းပွႆႇမၢၵ်ႇသႂ်ႇ ဝႃႈၼင်ႇၼႆၶႃႈ။ ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ လႄႈတင်း ပျီႇတူႉၸိတ်ႉ PNO ၶဝ် ၶဝ်ႈယိုဝ်းၵဵတ်ႉလၢၼ်ႇၼႆၶႃႈဢေႃႈ တပ်ႉသိုၵ်းမိူင်းမႂ်ႇၵယၢၼ်း KNLP KNLA တီႈဝၢၼ်ႈၸၢင်ႈလဵၵ်း ဢၼ်မီးၼႂ်းၵႄႈၵၢင် လႅၼ်လိၼ်ၸပ်းၽၢႆၶုၼ် လႄႈတင်း ယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆ ၵူၼ်းၼႂ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ မိူဝ်ႈၼႂ်းဝၼ်းထီႉ 17 ၼႆၶႃႈဢေႃႈ လိူၼ်မေႇ 2025 ယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ လႄႈတင်း ပျီႇတူႉၸိတ်ႉ PNO ၶဝ်ၼႆၶႃႈ ဢၼ်ၼႆႉၵေႃႈ ဢဝ်တရူၼ်းမႃးပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇၵူတ်ႇထတ်း တပ်ႉသိုၵ်းၸႄႈမိူင်းမႂ်ႇၵယၢၼ်း ၼႆလႄႈ ၵူၼ်းၼႂ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈၼႄဝႃႈ တေလႆႈဝႃႈပဵၼ်ယၢမ်းဝၢႆးဝၼ်း မွၵ်ႈ 2 မူင်းပၢႆၼႆဢေႃႈ လႆႈငိၼ်းဝႃႈ တိုၵ်ႉၺႃး တပ်ႉသိုၵ်းၵယၢၼ်း ပီႇတိတ်ႉ ၼႆၶႃႈဢေႃႈ သၢမ်ၵေႃႉၼႆဢေႃႈ။ ၵူၺ်းၵႃႈ ဢမ်ႇႁူႉတႅတ်ႈတေႃးလီ ၵဵတ်ႉလၢၼ်ႇၵယၢၼ်း ပီႇတိတ်ႉၼၼ်ႉတႄႉ မီးဝႆႉတီႈၼၼ်ႈႁိုင်ၼႃႇယဝ်ႉ ၶဝ်ၼင်ႈပႂ်ႉတီႈၵဵတ်ႉလၢၼ်ႇၼၼ်ႉ ပုင်ႇမၢၼ်ႇၵူၺ်းဢေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ ၸုမ်းသိုၵ်း PNO PNA ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၵေႃႈ လႆႈပိုၼ်ၽႄႈဝီႇတီႇဢူဝ်ႇ ၽၢႆႇဢၼ်ၶဝ်ဢဝ်ႁိူဝ်းမိၼ်သေ ပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇၵူတ်ႇထတ်းသိုၵ်းၵယၢၼ်း ပီႇတိတ်ႉ ဢၼ်မီးဝႆႉတီႈဝၢၼ်ႈၸၢင်ႈလဵၵ်းၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်မေႇ 2025 ၼၼ်ႉသေ လၢတ်ႈဝႃႈပဵၼ်ဝီႇတီႇဢူဝ်ႇ ဢၼ် PNA ၶဝ်ၼႆၶႃႈ ဢဝ်တရူၼ်းပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇၵူတ်ႇထတ်း ၽူႈၵေႃႇၵၢၼ်ႁၢႆႉၶဝ် ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ပႃႇတီႇမိူင်းမႂ်ႇၼႆၶႃႈဢေႃႈ ၵယၢၼ်း KNLP KNLA ၼႆၶႃႈ ၸွမ်းၼင်ႇၽူႈၼမ်းၽႃႇသႃႇလႄႈ ၽူႈၼမ်းၼႂ်းပိုၼ်ႉတီႈၶဝ် တိုၵ်းသူၼ်းၸတ်းႁဵတ်းပၢင်ၵုမ် ၵူၼ်းမိူင်းသေယဝ်ႉ လႆႈလွင်ႈ လႆႈ ဢၼ်ၼႆႉၵေႃႈပဵၼ် လႆႈလူင်းလၢႆးမိုဝ်းၵိုတ်းတိုၵ်း လွင်ႈငမ်းယဵၼ် တင်းလူင်ပွင်ၸိုင်ႈသိုၵ်းမၢၼ်ႈ မိူဝ်ႈၼႂ်းဝၼ်းထီႉ 26 7 လိူၼ် 1994 ပူၼ်ႉမႃးၼၼ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၵေႃႈၼႆၶႃႈ ႁိူဝ်းမိၼ် ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ပွႆႇသႂ်ႇၼႂ်းပၢင်ပွႆးဝၼ်းၸိူဝ်ႉၸၢတ်ႈၵယၢၼ်း ၶွပ်ႈတဵမ်ပွၵ်ႈၵမ်း 25 မိူဝ်ႈၼႂ်းဝၼ်းထီႉ 10 ဢေႇပရႄႇ ဢၼ်ၸတ်းႁဵတ်းၼႂ်းပိုၼ်ႉတီႈၵယၢၼ်းၼႆၶႃႈ တီႈဝၢၼ်ႈ တီႈၵဵတ်ႉၼၼ်ႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေလႆႈထုၵ်ႇႁိူဝ်းမိၼ်ပွႆႇမၢၵ်ႇသႂ်ႇယဝ်ႉၼၼ်ႉ ပႃႇတီႇမိူင်းမႂ်ႇၵယၢၼ်း လႆႈပၼ်ၾၢင်ႉထိုင် သိုၵ်းမၢၼ်ႈၶဝ်ဝႃႈ သင်ဝႃႈၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ ဢဝ်ပွႆႇမၢၵ်ႇထႅင်ႈၼႆၶႃႈ ၼႂ်းပိုၼ်ႉတီႈၵယၢၼ်းၼႆ ၽွၼ်းႁၢႆႉၸႃႉ ဢၼ်တေပဵၼ်မႃးၼၼ်ႉ တေဢမ်ႇဢဝ်ပုၼ်ႈၽွၼ်းသင် ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ တႄႇၸဵမ်မိူဝ်ႈၼႂ်းဝၼ်းထီႉ 6 လိူၼ်မေႇ 2025 ၼၼ်ႉ မႃး သိုၵ်းမၢၼ်ႈၶဝ်ၼႆႉ လႆႈႁူမ်ႈတင်း ပျီႇတူႉၸိတ်ႉ PNO ဢဝ်ဢဵၼ်ႁႅင်းသိုၵ်း မွၵ်ႈ 600 ပၢႆပၢႆၼႆၶႃႈ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ ၽင်ႇၽၢႆႇဢွၵ်ႇၼွင်ၽၢႆၶုၼ်ၼႆၶႃႈဢေႃႈ ၸႄႈယွင်ႁူၺ်ႈ ဢၼ်ၼႆႉၵေႃႈ ၸႄႈဝၢၼ်ႈၼမ်ႉဢုၼ်ႇၼႆၶႃႈဢေႃႈ ဢဝ်ၸိူဝ်းဝၢၼ်ႈၼမ်ႉဢုၼ်ႇၼႆၶႃႈ ဝၢၼ်ႈၸၢင်ႈၸွႆႉၼႆၶႃႈဢေႃႈ ဝၢၼ်ႈလွႆလူင် ၸိူဝ်းၼႆႉသေ လႆႈတႄႇပဵၼ်ပၢင်တိုၵ်းၵၼ်တင်းၸုမ်း သိုၵ်းလုၵ်ႉၽိုၼ်ႉၶဝ်မႃး ႁၼ်တေႃႇပေႃးထိုင်ၼႂ်းဝၼ်းထီႉ 16 လိူၼ်မေႇ 2025 ၼႆႉ ဝႃႈၼင်ႇၼႆၶႃႈဢေႃႈ။ ၸုမ်းလုၵ်ႉၽိုၼ်ႉဢၼ်ႁူဝ် ဢၼ်ၼႆႉၵေႃႈ ၸုမ်းလုၵ်ႉၽိုၼ်ႉဢၼ်ႁူမ်ႈၵၼ်သေ တတ်းတိုၵ်းသၢႆသိုၵ်းမၢၼ်ႈ လႄႈတင်း PNO ၶဝ်ၼၼ်ႉတႄႉ ပဵၼ်သၢႆသိုၵ်းတပ်ႉၵွင်ၼႆၶႃႈ 1006 လႄႈ တပ်ႉၵွင် 1009 ဢၼ်မီးပႃႈတႂ်ႈ ပျူႇႁႃႇ မိူင်းတႆးပွတ်းၸၢၼ်းလႄႈ တပ်ႉသိုၵ်းဢူၺ်းလီ သၢႆသိုၵ်းပျႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸိူဝ်းၼႆႉ ႁူမ်ႈၵၼ်သေ ႁပ်ႉမိုဝ်းတိုၵ်းတေႃႇ ဢၼ်ၼႆႉၵေႃႈ ႁပ်ႉမိုဝ်းတိုၵ်းတေႃႇၵႅတ်ႇၶႄ ဢၼ်ၼႆႉ ၶၢဝ်းတၢင်း 10 ဝၼ်းၼႆၶႃႈ တေႃႇထိုင်လိူၼ်မေႇ 16 ဝၼ်းၼၼ်ႉ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ တၢႆဢမ်ႇယွမ်း 18 ၵေႃႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉ သဵင်ႈၵႃႈၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်ၼႆႉ ဢၼ်ပဵၼ်ၽၢႆႇတၢင်း SSPP ၶဝ် ဢွၵ်ႇၶေႃႈပိုၼ်ၽၢဝ်ႇ ၵိုတ်းတိုၵ်းတေႃႇ RCSS ၶိုၼ်းၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈလႆႈဢိင်ဢဝ်မႃး ၸွမ်းၼင်ႇဢၼ်လႆႈပဵၼ်ၼႂ်း ၾဵတ်ႉပုၵ်ႉ လၢဝ်လွမ်ႉလိူၼ် လႆႈတႅမ်ႈတၢင်ႇဝႆႉဝႃႈ ၽိုၼ်လိၵ်ႈၸၼ်ႉၽူႈပွင်ၵၢၼ်သိုၵ်း သွင်တပ်ႉသိုၵ်းၼႆႉၶဝ် RCSS SSA လႄႈတင်း SSPP SSA ၸီႉသင်ႇၵိုတ်းတိုၵ်း ၼႃႈပွႆးဝၼ်းလုၵ်ႉၽိုၼ်ႉ တင်းသွင်ၽၢႆႇ ဝႃႈၼင်ႇၼႆၶႃႈ။ ၶႃႈႁဝ်းတူၺ်းလၢႆးတႅမ်ႈလိၵ်ႈ SSPP ၼႆႉ ၶႅၼ်ၸိုဝ်ႈ SSA ဢၼ်ဝႃႈၼၼ်ႉတႄႉတႄႉ ဢၼ်ၼႆႉၵေႃႈ ဢမ်ႇမီးၼမ်ႉၸႂ်သိုၵ်းယူဝ်း ဢမ်ႇမီးၼမ်ႉၸႂ်သိုၵ်းယဝ်ႉၼႆၶႃႈ။ ၵၢၼ်ၵိုတ်းတိုၵ်း လႆႈၶုၺ်ႉႁၼ်ၼင်ႇၼႆၼႆၶႃႈဢေႃႈ။ ပေႃးတႅမ်ႈၸိုဝ်ႈၶူဝ်းလၢႆးသမ်ႉ တႅမ်ႈဝႃႈ RCSS ၼႆၵူၺ်း။ ပေႃးတႅမ်ႈၸိုဝ်ႈၶူဝ်းၶဵဝ်ၼၼ်ႉသမ်ႉဝႃႈ SSPP SSA ၼႆႁိုဝ်ၼႆၶႃႈဢေႃႈ။ ၶူဝ်းလၢႆးထုၵ်ႇလီၾၢင်ႉတူဝ်ဝႆႉတႃႇသေႇၼႆၶႃႈ။ ၵၢၼ်ဢွၵ်ႇလိၵ်ႈၵိုတ်းတိုၵ်းၽၢႆႇ SSPP ပွၵ်ႈၼႆႉ မိူၼ်ဢမ်ႇလႆႈတဵမ်ၸႂ်သေ တႅမ်ႈဢွၵ်ႇပိုၼ်ၽၢဝ်ႇ ယွၼ်ႉၶဝ်ၵူဝ်ၵူၼ်းမိူင်း ၸီႉၼႄဝႃႈလႄႈ ဢွၵ်ႇလိၵ်ႈၶိုၼ်းၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်ပၢႆႁၢမ်ႈဝႃႈ ၵူဝ်ၵူၼ်းသိုၵ်းဢွၼ်ႇ ၸၼ်ႉပႃႈတႂ်ႈ သူႇၸႂ်ႁႃၵၼ်ထႅင်ႈလူးၵွၼ်ႇ ဝႃႈၼင်ႇၼႆၶႃႈ။ တီႈတႄႉမၼ်း တပ်ႉသိုၵ်းၸိုင်ႈတႆးၼႆႉ ပေႃးပဵၼ်တႆး တိုၼ်းမီးသုၼ်ႇလႆႈၸႂ်ႉတိုဝ်းယဝ်ႉ။ ယွၼ်ႉငဝ်ႈငႃႇမၼ်းၵေႃႈ လုၵ်ႉမႃးတီႈလဵဝ်ၵၼ်။ တပ်ႉသိုၵ်းတႆးၵေႃႈ ၵေႃႇတင်ႈၶိုၼ်ႈမႃး 1958 ဢွၼ်တၢင်း ယဝ်ႉၸင်ႇမီးမႃးထႅင်ႈ 1964 ၼႂ်းၼၼ်ႉၵေႃႈ ပႃးၸဝ်ႈသိူဝ်ထႅၼ်ႈလႄႈ ၸဝ်ႈၶွၼ်ၸိူင်း ၸိူဝ်းၼႆႉယူႇလူးၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းလဝ်ႈလွမ်ႉလိူဝ်ၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ၵမ်းၼႆႉဢေႃႈၶႃႈ ၶိုၼ်းမႃးဢၢၼ်ႇတူၺ်း ဢၼ်ၼႆႉပဵၼ်ၶေႃႈပိုၼ်ၽၢဝ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၼႂ်းၶေႃႈပိုၼ်ၽၢဝ်ႇၼၼ်ႉၵေႃႈ လႆႈတႅမ်ႈဝႆႉဝႃႈ ထိုင်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၸွမ်သိုၵ်းၶိၼ်ႇမိၼ်ႇ ၽူႈပွင်ၵၢၼ်သိုၵ်း SSPP SSA ဝႃႈၼင်ႇၼႆၶႃႈ။ လွင်ႈတၢင်းၼႆၶႃႈဢေႃႈ လွင်ႈတေလႆႈၵိုတ်းထိုင် ဢၼ်ၼႆႉၵေႃႈ တေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS။ ၼိုင်ႈ ႁႂ်ႈပဵၼ်လွင်ႈႁပ်ႉတွၼ်ႈၶိုၼ်း ႁွင်ႈၵၢၼ်ၽၢႆႇၵႅတ်ႇၶႄ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇလိၵ်ႈၸီႉသင်ႇလူင်းထိုင် တီႈၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မိူဝ်ႈၼႂ်းဝၼ်းထီႉ 16၊ 5 လိူၼ် 2025 ၼၼ်ႉဝႃႈမႃးၼႆၶႃႈဢေႃႈ။ လွင်ႈတေဢမ်ႇလႆႈၽႅၼ် ၸတ်းယိုဝ်းၼႆၶႃႈဢေႃႈ SSPP SSA ၼႂ်းၵႄႈဝၼ်းထီႉ 16 တေႃႇထိုင်ဝၼ်းထီႉ 25၊ 5 လိူၼ် 2025 မီးသေ ငဝ်ႈငုၼ်း SSPP SSA ႁဝ်းၵေႃႈ ၸင်ႇလႆႈဢွၵ်ႇလိၵ်ႈၸီႉသင်ႇၼႆၶႃႈဢေႃႈ လူင်းထိုင်တီႈတပ်ႉ SSPP SSA ႁဝ်း လွင်ႈတေဢမ်ႇလႆႈၽႅၼ်ၸတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မႃးယူႇယဝ်ႉၼႆၶႃႈ။ သွင် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ တပ်ႉသိုၵ်း SSPP SSA ႁဝ်းတင်းသဵင်ႈ ၽႅဝ်မီးဝႆႉတီႈလႂ်ၵေႃႈ တေလႆႈဢဝ်တီႈယူႇဝႆႉလီငၢမ်းသေ တေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ၵႂႃႇယူႇယဝ်ႉ။ လွင်ႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ဢၼ်ၼႆႉၵေႃႈ ၵဵဝ်ႇၶွင်ႈၽၢႆႇတပ်ႉ SSPP SSA ႁဝ်း တေဢမ်ႇလႆႈႁၢင်ႈၼႃႈသိုၵ်း ၸတ်းယိုဝ်းတိုၵ်းတေႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်ဢွၼ်တၢင်းၵူၺ်း။ သင်ဝႃႈၽၢႆႇၶဝ်ၼႆၶႃႈဢေႃႈ ပူၼ်ႉပႅၼ်တိုၵ်းယိုဝ်းမႃး ၸင်ႇမီးသုၼ်ႇလႆႈၵႅတ်ႇၶႄတူဝ် ယိုဝ်းၶိုၼ်း ဝႃႈၼင်ႇၼႆၼႆၶႃႈ။ သၢမ် ၼႂ်းၶၢဝ်းတၢင်းၵိုတ်းတိုၵ်းၵၼ်ၼႆႉၼႆၶႃႈ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃၵၼ်သေ ထိုင်ၸၼ်ႉၶိုၼ်းလႆႈ ပိုတ်းယိုဝ်းတိုၵ်းတေႃးၵၼ်ၼၼ်ႉ တပ်ႉ SSPP SSA ႁဝ်း တင်းတပ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေဢမ်ႇလႆႈၶဝ်ႈဢွၵ်ႇၵႂႃႇမႃးၸူးၵၼ် တေလႆႈယူႇဝႆႉတီႈၽႂ်တီႈမၼ်းၵူၺ်းယူႇယဝ်ႉၼႆၶႃႈ။ သီႇ ၼႆၶႃႈဢေႃႈ ၶေႃႈၸီႉသင်ႇငဝ်ႈငုၼ်း လွင်ႈတေလႆႈၵိုတ်းတိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ ၼင်ႇႁိုဝ် ၽူႈပွင်ၵၢၼ်သိုၵ်းႁဝ်း တေၸၢင်ႈၸီႉသင်ႇလူင်းထိုင် တပ်ႉ SSPP SSA ႁဝ်း ၸပ်းၸွမ်း ႁဵတ်းသၢင်ႈၸွမ်း ဢမ်ႇထဵင်ဢမ်ႇၵၢတ်ႈၼၼ်ႉ ၸင်ႇလႆႈတူၵ်းၼႆ သူင်ႇထိုင်မႃးယူႇယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းလူၺ်ႈၶေႃႈသင်ႇၽၢႆႇၼိူဝ်မီးသေၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဢၼ်ပဵၼ်လိၵ်ႈပိုၼ်ၽၢဝ်ႇ ၽၢႆႇတၢင်း SSPP ၶဝ်လႆႈဢွၵ်ႇတွပ်ႇပၼ်ၶိုၼ်း ဢၼ်လႆႈပဵၼ်ၽၢႆႇတၢင်း RCSS ၶဝ်လႆႈဢွၵ်ႇလိၵ်ႈၵိုတ်းတိုၵ်းၵႂႃႇ ဝႃႈၼၼ် ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉ တေမီးၼင်ႇၼႆသေ ပီႈၼွင်ႉၶဝ် မီးၶေႃႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။